မႂ်ႇသုင်တင်းသဵင်ႈၶႃႈ လုၵ်ႉတီႈၶွင်ၼၢင်းၼႃးႁဵင်ဢူဝ်ႈ ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 29 လိူၼ်ထူၼ်ႈ 4 ပီ 2026 ၼႆႉၶႃႈၼေႃႈ။ ၶွင်ၼၢင်းၼၢင်းၶႃႈၼႆႉ လႆႈလိုဝ်ႈဝႆႉယူႇ မွၵ်ႈ 3-4 ဝၼ်းၼႆႉၶႃႈၼႃႇ ယွၼ်ႉပိူဝ်ႈၶႃႈဢမ်ႇတူဝ်ႈတၼ်းလႆႈၼႆႉၶႃႈၼေႃႈ။ မီးပၢင်သွၼ်ၼႆႉၶႃႈၼႃႇ။ သင်ၸိူဝ်ႉဝႃႈပဵၼ်ၽူႈတိတ်းတၢမ်းၼႂ်းၶွင်ပႃႈၼၢင်းတႄႉၵေႃႈ တေႁူႉလႆႈယူႇဝႃႈ ၶႃႈဢမ်ႇတူဝ်ႈတၼ်းၼႆႉၶႃႈ ဝႆႉၵႃႈၼႂ်းၶွင်ၼၢင်းၼၢင်းၼႆႉတႄႉၵေႃႈ ၶႃႈဢမ်ႇတၼ်းလႆႈလူင်းပၼ်ၽူတ်ႉသင်ၼႆႉၶႃႈၼႃႇ ယွၼ်ႉၼွမ်းၼႆႉၶႃႈၼႃႇ။ ၵၢၼ်မိူင်း ပၢႆးမိူင်း ႁဝ်းၶႃႈလိုဝ်ႈဝႆႉၵမ်းၼိုင်ႈသေ မိူဝ်ႈၼႆႉမႃးတွၼ်ႈႁႅင်းၵၢၼ်ယၢၼ်မိူင်းၶႃႈ။ ဝၼ်းထီႉ 1 လိူၼ်မေႇ ပီ 2026 ဢၼ်တေမႃးထိုင်ၼႆႉ ပဵၼ်ဝၼ်းႁႅင်းၵၢၼ်ၼႆႉၶႃႈၼႃႇ။ မေႇတေးၼႆႉၶႃႈၼေႃႈ။ ယွၼ်ႉၼၼ်လႄႈ ႁဝ်းၶႃႈမီးသုၼ်ႇလႆႈသုၼ်ႇပဵၼ်ၸိူင်ႉႁိုဝ်ၼႆႉၶႃႈ တေမႃးလူပၼ်ၵႂႃႇၸွမ်းၼင်ႇ လုၵ်ႉတီႈသုၼ်ၶေႃႈမုၼ်းၶၢဝ်ႇႁႅင်းၵၢၼ်ယၢၼ်မိူင်းၶဝ် လႆႈပိုၼ်ၽၢဝ်ႇဢွၵ်ႇမႃးၼၼ်ႉ ၸိူဝ်းဢမ်ႇပႆႇလႆႈႁူႉၵေႃႈ ၼင်ႇႁိုဝ်တေမီးၽွၼ်းလီ ဢဝ်ၵႂႃႇၸႂ်ႉတိုဝ်းလႆႈၼႆႉၶႃႈၼေႃႈ။ ယွၼ်းၼွမ်းၶႃႈၼႃႇ ပိူၼ်ႈမႄးႁိူၼ်းဝႆႉ သဵင်တေၸုတ်ႉၸုတ်ႉၸတ်းၸတ်းၽွင်ႈၼႆႉၶႃႈၼေႃႈ။ သုၼ်ႇလႆႈႁႅင်းၵၢၼ် ၼႂ်းဝၼ်းႁႅင်းၵၢၼ်လုမ်ႈၾႃႉ မေႇတေး ဝၼ်းထီႉ 1 လိူၼ်မေႇၼႆႉ မီးသင်လၢႆလၢႆၼႆႉၶႃႈ။ ၼိုင်ႈ ဝၼ်းထီႉ 1 လိူၼ်မေႇၼႆႉ ပဵၼ်ဝၼ်းႁႅင်းၵၢၼ်မေႇတေးလႄႈ ႁႅင်းၵၢၼ်ၵူႈၵေႃႉ တိုၼ်းမီးသုၼ်ႇတေလႆႈလိုဝ်ႈၵၢၼ်။ သွင် လႆႈလိုဝ်ႈၵၢၼ်သေတႃႉ ႁႅင်းၵၢၼ်တိုၵ်ႉတေလႆႈငိုၼ်းၵႃႈၸၢင်ႈ တႃႇ 1 ဝၼ်းတဵမ်တဵမ်ယူႇ တေဢမ်ႇလႆႈတတ်းငိုၼ်းၵႃႈၸၢင်ႈ တႃႇဝၼ်းၼႆႉ ဝႃႈၼႆၶႃႈ။ ပေႃႈလဵင်ႉဢမ်ႇမီးသုၼ်ႇတႃႇတေတတ်းငိုၼ်းႁဝ်းၶႃႈၼႃႇ ဝၼ်းမိူဝ်ႈၼႆႉ ယွၼ်ႉပိူဝ်ႈမၼ်းပဵၼ်ဝၼ်းလိုဝ်ႈၵၢၼ် ႁႅင်းၵၢၼ်ၶဝ်။ ဝၼ်းႁႅင်းၵၢၼ်ၼႆႉ သင်တူၵ်းမႅၼ်ႈဝၼ်းလိုဝ်ႈႁႅင်းၵၢၼ်ၼႆၸိုင် ၼၢႆးၸၢင်ႈၼႆႉၶႃႈ ပေႃႈလဵင်ႉႁဝ်းၶႃႈၼေႃႈ ၶွမ်ႇပၼီႇႁဝ်းၶႃႈ ဢၼ်ႁဝ်းႁဵတ်းၵၢၼ်ၸိူဝ်းၼၼ်ႉ တေလႆႈပၼ်ဝၼ်းလိုဝ်ႈတႅၼ်း ပၼ်ထႅင်ႈဝၼ်းၼိုင်ႈၼႆႉၶႃႈ။ သင်ၸိူဝ်ႉဝႃႈ ႁႅင်းၵၢၼ် ယွၼ်းၼွမ်းၶႃႈ ဝၼ်းမေႇတေးၼႆႉ ဝၼ်းလိုဝ်ႈႁႅင်းၵၢၼ်ၼႆႉ တူၵ်းမႅၼ်ႈၺႃး ဝၼ်းဢႃးတိတ်ႉ ဝၼ်းလိုဝ်ႈၼႆၸိုင် ပေႃႈလဵင်ႉ တီႈၶွမ်ႇပၼီႇႁဝ်း ၸိူဝ်းၼၼ်ႉၵေႃႈ တေလႆႈႁဵတ်းႁႃပၼ်ႁဝ်းၶႃႈ ႁႂ်ႈလိုဝ်ႈထႅင်ႈဝၼ်းၼိုင်ႈၼႆၶႃႈၼေႃႈ ႁႂ်ႈတႅၼ်းတၢင်ဝၼ်းမေႇတေး။ သင်ပဵၼ်ၵၢၼ်ငၢၼ်းၸိူဝ်းဢမ်ႇၸၢင်ႈလိုဝ်ႈ မိူၼ်ၸိူင်ႉၼင်ႇၼႂ်းဝၼ်းႁႅင်းၵၢၼ်ၼႆႉၶႃႈၼႃႇ မိူၼ်ၸိူင်ႉၼင်ႇၵၢၼ်ႁူင်းႁႅမ်း ၵၢၼ်လၢၼ်ႉတၢင်းၵိၼ် ၵၢၼ်ႁူင်းယႃ ၵၢၼ်ဢၼ်ၵဵဝ်ႇၵပ်းၵၢၼ်ဢွၵ်ႇတႃႈဢွၵ်ႇတၢင်းၸိူဝ်းၼႆႉ မၼ်းဢမ်ႇၸၢင်ႈလိုဝ်ႈ။ ၵူၺ်းၵႃႈဝႃႈ ဝၼ်းၸိူဝ်းၼႆႉၵေႃႈ ဢၼ်ႁဵတ်းၵၢၼ်ယူႇၸိူဝ်းၼႆႉၵေႃႈ တေလႆႈပၼ်ဝၼ်းလိုဝ်ႈတႅၼ်းဝၼ်းၼိုင်ႈၶေႃၶေႃ ဢမ်ႇၼၼ်ၵေႃႈ တူၵ်းလူင်းၵၼ် တင်းၵူၼ်းႁဵတ်းၵၢၼ်သေ ၸတ်းၵၢၼ်ၵႂႃႇၸွမ်းၼင်ႇၶေႃႈတူၵ်းလူင်းၵၼ်ၼႆၶႃႈ။ သင်ဝႃႈႁႅင်းၵၢၼ်ၶဝ်လႆႈႁဵတ်းၵၢၼ်ၼႂ်းဝၼ်းႁႅင်းၵၢၼ်ၼႆၸိုင် တေလႆႈပၼ်ၵႃႈၸၢင်ႈတိူဝ်းႁေ သွင်ပုၼ်ႈၼႆၶႃႈ။ သင်ၸိူဝ်ႉဝႃႈတူဝ်ၸဝ်ႈၵဝ်ႇၼႆႉ လႆႈလူင်းၵၢၼ်ၼႂ်းဝၼ်းႁႅင်းၵၢၼ် ဝၼ်းမေႇတေးၼၼ်ႉၼႆၶႃႈၼႃႇ တေလႆႈၵႃႈႁႅင်းသွင်ပုၼ်ႈၼႆၶႃႈ။ ပိူင်တႅၵ်ႈမၼ်း သင်ၸိူဝ်ႉတူဝ်ၸဝ်ႈၵဝ်ႇၼႆႉ ႁဵတ်းၵၢၼ်ယူႇၼႂ်းမိူင်းထႆး 1 ဝၼ်း ၵႃႈႁႅင်းၸဝ်ႈၵဝ်ႇလႆႈယူႇဝၼ်း 500 ၼႆၸိုင် ဝၼ်းၼၼ်ႉတေလႆႈလႆႈ ၵႃႈႁႅင်းတူဝ်ၸဝ်ႈၵဝ်ႇ 1 ဝၼ်း 1000 ၼႆၶႃႈၼေႃႈ။ ၼႂ်းဝၼ်းႁႅင်းၵၢၼ်ၼႆႉ သင်လႆႈႁဵတ်းၵၢၼ်လိူဝ်ၶၢဝ်းယၢမ်းၸိုင် တေလႆႈၵႃႈၸၢင်ႈၼမ်ထိုင်သၢမ်ပုၼ်ႈၼႆၶႃႈ။ ၼႆႉၵေႃႈ လူၶဝ်ႈၸႂ်တႄႉတႄႉၼႆၶႃႈၼေႃႈ။ ႁႂ်ႈပီႈၼွင်ႉၶဝ် ၸိူဝ်းၸႂ်ႉဢဝ် ၸိူဝ်းႁဵတ်းၵၢၼ်ယူႇၼႂ်းမိူင်းထႆးၸိူဝ်းၼႆႉ ဢဝ်ၵႂႃႇၸႂ်ႉတိုဝ်းလႆႈၼႆၶႃႈၼႃႇ။ ၼႆႉၵေႃႈမီးမႃးၼင်ႇၼႆၶႃႈ။ မိူဝ်ႈၼႆႉၵေႃႈ 29 ၼႆၶႃႈၼေႃႈ။ ထႅင်ႈ 2 ဝၼ်းၼႆႉၵေႃႈထိုင်ယဝ်ႉၶႃႈၼႃႇ။ ယုမ်ႇယမ်လႄႈမုင်ႈမွင်းဝႃႈ ႁႂ်ႈပီႈၼွင်ႉၶဝ် ၸႂ်ႉတိုဝ်းလႆႈၶေႃႈမုၼ်းဢၼ်လႆႈႁပ်ႉၸိူဝ်းၼႆႉသေ ႁႂ်ႈမီးတၢင်းသိူဝ်းၸႂ်ၵၼ် ၶႅမ်ႉလႅပ်ႈၵၼ် ၵူႈတီႈၵူႈတၢင်းသေၵမ်းၶႃႈၼေႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ မႂ်ႇသုင်ၵူႈၵေႃႉၶႃႈ။